ၸွင်ႇဢႃႇႁၢၼ်ဝႃႈ။ မႄႈၵၼ်ၼၼ်ႉ တေၶႅမ်ႉၼႆၵႂႃႇ။ သဵင်မႄႈၵၼ်ၶႅမ်ႉၼႆၵႂႃႇ။ ၵၢင်ၸႂ်ၼွင်ႉသႅင်လူႇၼႆႉ ပဵၼ်ၸိူင်ႉၼႆၶႃႈယဝ်ႉ။ ဢဝ်တီႈၼႆႈ တီႈဝႃႈမၼ်းၼမ်ၵႂႃႇၼႆႉ ယႃႇဝႃႈၵူၼ်းၸိူင်ႉၼင်ႇႁဝ်း မေႃႁႃငိုၼ်းႁႃၶမ်းလႆႈ ယႃႇလီယႃႇလီလူင်လႆႈၼွင်ႉ လဵင်ႉသူလႆႈလႄႈ။ ဢူဝ်ႇၶေႇ။ တိုၼ်းလွင်ႈၵႆဢဝ်ၼေႃႈ။ ၸႂ်ႈယဝ်ႉဝႃႈ ၶီႇမႃးၽၢႆႇလင်တႄႉလႄႈမေႃႈ။ ဝၢၼ်ႈလင်ၵေႃႈလႆႈၵွႆးမီးႁဝ်းဢိတ်းမေႃႈ။ ၸႂ်ႈဝႃႈ လၢတ်ႈမႃးဝႃႈ ၵူၼ်းၽိတ်းၵၼ်ၼႆႉ သိုပ်ႇႁႅင်းလႃႈ ဝႃႈ။ ဢၼ်ၵေႃႈ ပေႃးႁႃႉ။ ႁႂ်ႈမီးႁႃႉ တူဝ်ၼႆႉ မၼ်းၸႅင်ႈ ဢေႃႈ။ ၼႆႉ မႃးၶႃႈသျႄး။ သျႄး။ ႁဝ်းၵေႃႈယင်းၶႂ်ႈ ၶႂ်ႈဝႃႈၼၼ်။ ဢမ်ႇပၼ် ဢမ်ႇပဵၼ် ပၼ်ပဵၼ်ၸိူင်ႉၼၼ်ၵေႃႈ။ မိူဝ်ႈလႂ်ၵိၼ်ၶဝ်ႈၵပ်းၽိတ်းၵပ်းၵူၼ်းၵူၺ်းၵေႃႈ ယူႇတၢင်းၶၢမ်ႈၸႂ်ယဝ်ႉၼေႃႈ။ ဢူၺ်း 20 ပီပၢႆဢႃႈၼႃႇ ဢဝ်ပီႈၼွင်ႉၼႃႇ ဢဝ်ပဵၼ်ပီႈၼွင်ႉၼႃႇ။ ၵမ်းၼၼ်ႉၶိုၼ်း ၵမ်းၼၼ်ႉၶိုၼ်း လၢတ်ႈထႅင်ႈၼေႃႈ ၶဝ်ႁဵတ်းဢဝ်တႄႉ။ ၽၢတ်ႇမိူင်းပူးၼႆႉ 20 ပီပၢႆၼေႃႈ။ ႁႃႉ ၽၢတ်ႇမိူင်းပူးၼႆႉၵႂႃႇ 20 ပီပၢႆ ၽၢတ်ႇၵၼ်ၼေႃႈ။ 20 ပီပၢႆ ဢေႃႈ ပီႈၼွင်ႉၵၼ်မႃး မႆႈၵၢၼ်ၵျွင်းၵႃႈယၢၼ်ႇသီႇ။ ၸွင်ႇၵႆႈၶိုၼ်းယၢင်ႈၵၼ်မူတ်းၼေႃႈ။ ၸွင်ႇၵႆႈၶိုၼ်းယၢင်ႈၵၼ်မူတ်းၼေႃႈ။ ဢေႃႈ။ မိူၼ်ၸိူင်ႉၸဝ်ႈႁၢၼ်ႁဝ်းၵေႃႈ မီးတၢင်းမၢၵ်ႇယၢင်ႈၶႃႈ။ တၢင်းလီၸပ်း တၢင်းလီၸပ်းလဝ်ႈၶႃႈ ပႆႇယူႇၼႃႇ။ ၵႃႈလီၽႅဝ်ၵမ်းၼၼ်ႉ လုၵ်ႉမၼ်းလႄႈ ၵႃႈၵေႃးလိၼ်း။ ဢေႃႈ ၵေႃးလိၼ်းၵႃႈဝုၼ်းတူဝ် ၵႃႈပဵၼ်လီၽူးၼႃႇ။ ဢေႃႈ တၢင်းၵႂႃႇၼမ်ႉမၼ်းပုၼ်ႉၶမ်းလႄႈ ပုၼ်ႉၶွၼ်းၼႃႇ ၵႃႈၼႆႉ တီႈႁူဝ်ၼမ်ႉမၼ်းပဵၼ်လီၽူးၼႆႉ။ ဢေႃႈ ၵေႃးလိၼ်းၼႆႉ ၵေႃးလိၼ်း ဝုၼ်းတူဝ် ဝုၼ်းတူဝ် ပဵၼ်လီၽူးၼႃႇ ပဵၼ်လီၽူးၼႃႇ။ ပေႃးဝႃႈလူင်းၵႂႃႇၶၢမ်ႈ ၸိၼ်းၸုမ်းၼႆႉ ပေႃးၶၢမ်ႈသၼ်လွႆလူင်ၼႆႉ ယုမ်ႇမၢတ်ႈတွင်ႇတၢၼ်းၼႆႉ ၵႃႇၼႃႇၵႃႉၵႃႈတႄႉ ၶဝ်ႈဢိၼ်ႇတိယၼႃႇ။ ဢေႃႈ။ ၸႂ်ႈယဝ်ႉ မႃးၽႅဝ်မိူင်းပဵင်းၵွၼ်ႇၼႃႇ။ ၶဝ်ႈမၼ်းမႃးၽႅဝ် မၼ်းလႆႈၵႂႃႇၵုၼ်ၶွၼ်းတီႈတႃႈတဵင်းဢႃႈ လၢင်းၶိူဝ်း။ ဢေႃႈ ၵမ်းၼၼ်ႉ ၶိုၼ်းလၢတ်ႈၵၼ်မူတ်းမူတ်း ၽူႈၶဝ်ၾႆးဢဝ်တႄႉ။ တၢင်းၶိုၼ်ႈမိူင်းၼႃႇ။ ဢေႃႈ ဢႃႈ လူဝ်ႇၶၢႆယၢၵ်ႈၵႂႃႇၼႃႇ ၶႃႈ ၵေႃႈၼႃႇ ပီမႃး ဢဝ်မႃး ပူၼ်ႉဢွၵ်ႇၶွင်မႃး ၵေႃႈၼႃႇ ၶိုၼ်ႈၵႂႃႇသွႆးတီႈ ပႃႇမွၵ်ႉတႆးလႅင် ပႃႇမွၵ်ႉတႆးလႅင် ၵေႃႈမႃး တီႈပႃႇမွၵ်ႉ ၶိုၼ်ႈမိူင်း ၵႂႃႇတူၵ်းၵႂႃႇမိူဝ်းတၢင်းၽႃၵၢၼ်ႉၼၼ်ႉ ၼႆႉ တၢင်းမိူင်းၶၢင် တၢင်းပႃႇမွၵ်ႉတႆးလႅင်ၼႆႉ ဢေႃႈ ၶိုၼ်ႈၽႃၵၢၼ်ႉ ၵူၼ်းဝၢၼ်ႈၶိုၼ်ႈမႃးၼႆႉ။ ၵမ်းမႃး ၶဝ်ပႆပၼ်ၵူႈၸေးၸေး ၵမ်းမႃး မွၵ်ႇပၼ်။ ဢၢႆႈၸႃႉၼႆႉ ယူႇဝၢၼ်ႈမၢၵ်ႇ ၶဝ်လုၵ်ႉသွင်ၵီႈၶဝ်မႃး မီးသွင်ၽႅဝ် မီးသွင်ၽႅဝ်ၼႃႇ ပေႃးမီးမႄႈမီး မၼ်းယူႇ လွင်ႈတုင် ဝၢၼ်ႈမႃးလွင်ႈတုင် မိူဝ်ႈၶၢဝ်းၼၼ်ႉၼႆႉ မိူဝ်ႈသူင်ႇ မိူဝ်ႈၸဝ်ႈၸၢႆးယီႈၶဝ်ယူႇၶႃႈသိမ်ႇၼေႃႈ။ ၵေႃႈၸဝ်ႈၸၢႆးမွင်ၶႃႈ ႁဝ်းၶိုၼ်းလႆႈဢဝ်ယူႇလူၺ်ႈၶႃႈသိမ်ႇ ၶႃႈလူင်ၵေႃႈမီး မေႃယႃၸဝ်ႈသႅင်လွႆလၢင်း မႅၼ်ႈပႃးၼႆႉ ၸႂ်ႉၶဝ်မႃးယူႇႁူဝ်မိူင်းလၢင်း မိူင်းလၢင်းၼႆႉ မိူင်းလၢင်း တီႈၼွင်ပူးၼႆႉ လၢႆႁၢင်ႈမိူင်းၼႆႉ ႁိမ်းၶိင်းၵႃႈၼႃႈမိူင်းယွၼ်း တပ်ႉၶိင်းမိူင်းယွၼ်းၼႆႉ တင်းၸဝ်ႈၶွင်ဢၼ်ပိူၼ်ႈယိုဝ်းမႃးၼႆႉ တႄႉၵေႃႈ ဢၼ်ပိူၼ်ႈမီးၼႆႉ ဢၼ်ပိူၼ်ႈတီႉလႆႈမိူင်းဝႆႉၸိူင်ႉၼႆ ၸဝ်ႈသိုၵ်းၸၢင်ႈၼႆႉၼႃႇ ဢေႃႈ ၸိုဝ်ႈႁိူၼ်းပဵၼ်ၸိုင်ႈတႃႇၼႃႇ။ ၸႂ်ႈၶႃႈ ယူႇႁိမ်းႁဝ်းဝႆႉၶႃႈလႄႈ ယူႇႁိမ်းဝၢၼ်ႈႁဝ်းဝႆႉလႄႈ။ ၵမ်းၼႆႉ ႁဝ်းၶိုၼ်းမိူဝ်းႁိူၼ်းသင်ႇၸိင်းတွၼ်းၼႆႉ ႁိူၼ်းပီႈဢၢႆႈၸဝ်ႈသိုၵ်းၵုင်ႇၶိူဝ်း တၢင်းပူႇသၢင်ႇမႅၼ်ႈ လုၵ်ႉတီႈႁူဝ်ပၢႆ ၶိုၼ်ႈမိူဝ်းႁူဝ်လွင်း ၵူၼ်းၼႂ်းမူႇၼၼ်ႉ ပႆၸွတ်ႇတၢင်းၶႃႈ။ လုၵ်ႉႁူဝ်ပၢႆ ၶိုၼ်ႈမိူဝ်းႁူဝ်လွင်း မိူဝ်းပွင်ႇ ႁူဝ်ႁူၺ်ႈ မၢၵ်ႇလၢင်း ဝၢၼ်ႈၶႅၼ်ႇ ၼၢၼ်းၼွင် ၶဝ်ႈမိူင်းယေႃ။ ဢေႃႈ ပေႃးဝႃႈႁဝ်းဢမ်ႇၵႂႃႇမိူင်းယေႃ ၽႅတ်ႈတီႈပၢင်လူင်ၼႆႉ ၵႂႃႇသႅၼ်ဝီဢေႃႈ။ ပဵၼ်ၼွင်ႉႁဝ်းဢၢႆႈၼႆႉ ႁူဝ်တႃႉ ဢၼ်ၶျႃႉလႅင်းတီႈၵၢတ်ႇမိူင်းႁႅတ်ႈၼႆႉ မိူင်းႁႅတ်ႈၼႆႉ တၢင်းၵၢတ်ႇၶဝ်လႆႈၵျွင်းဝႆႉ ၸပ်းပၼ်ႁိုဝ် မိူင်းႁႅတ်ႈၼႆႉ။ တၢင်းၼႆႉၵေႃႈ မႃးမူတ်းႁေ။ ပေႃးႁဝ်းမိူဝ်းၽႅဝ်မိူင်းယႄႇ တေပၼ်ၶဝ်ႈႁိူၼ်းၼႃႇ။ ၸုမ်းႁဝ်းတႄႉ လူင်ပွင်ၸွမ်းၸၢတ်ႈသႅင်ၵေႃႈ ႁဝ်းတႄႉ။ ၼႄႇ တူၺ်းၵမ်းၼႃႈ။ ၸႂ်ႈယဝ်ႉ။ ထႆႇမႃး ထႆႇမႃး။ ပီႈၼွင်ႉၵဵင်းတုင် ၶွၼ်ၸိူၵ်ႈၼႃႇလႄႈ။ ပီႈၼွင်ႉၵဵင်းတုင်ၶႃႈၼႃႇ။ ၸႂ်ႈ ပီႈၼွင်ႉၵဵင်းတုင် ၶွၼ်ၸိူၵ်ႈၼႃႇ ယဝ်ႉဝၼ်းၼႆႉၼႆႉၶႃႈ။ ၶႃႈၼႆႉ လိုမ်းသူၼ်းၼေႃႈ။ ၸႂ်ႈဝႃႈ မေႃသွၼ်ထွၼ်တူၺ်းၼႆႉ။ ပီႈၼွင်ႉၵဵင်းတုင် ၶွၼ်ၸိူၵ်ႈ ၸိူင်ႉၼႆၼႃႇ။ ဝၼ်းၼႆႉ တူၺ်းၶူၺ်ႇ တူၺ်းၶူၺ်ႇ တီႈၼႆႈလႄႈ။ ႁဝ်းယင်းၵဵပ်း ပီႈလုင်းတီႈၼိုင်ႈ လႆႈသွင်။ ၵမ်းၼႆႉ လႆႈၺႃးတူဝ်တႄႉၶႃႈၼႃႇ။ ၵူၺ်းမီးပွႆးတႄႉ လူဝ်ႇမႃးႁွင်ႉမိူဝ်းယူႇၼေႃႈ။ ၵူႈႁွင်ႉၵေႃႉၼႆႉ မိူဝ်းႁႃၵေႃႉၶႃႈၼႆႉ။ တေဝႆႉၽၢႆႇသၢႆႉ ၽၢႆႇၶႂႃ ၽၢႆႇဢဝ်ပဵၼ် တိုၵ်ႉဝူၼ်ႉယူႇ တိုၵ်ႉဝူၼ်ႉယူႇ တိုၵ်ႉဝႆႉၽၢႆႇလႂ်ၵေႃႈ။ ၸႂ်ႈမၢဝ်ႇၵေႃႈ ပဵၼ်မၢဝ်ႇလူင်ၼႃႇ မၢဝ်ႇလူင်။ ၸႂ်ႈယဝ်ႉ။ ၵေႃႈမၼ်းဢဵၼ်လီ ၵေႃႈမၼ်းၶိုၼ်းၽိတ်းလဵဝ်ၼၼ်ႉၼႃႇ ၵေႃႈမၼ်းယၢႆႈၼႆႉ ပဵၼ်ႁိုဝ် ပဵၼ်ၵေႃႈယၢႆႈၼႆႉ ၶိုၼ်းၽၢၼ်ႇၵၼ်ၼႃႇ ၶိုၼ်းၽိတ်းလဵဝ်ၼၼ်ႉၼႃႇ ၵေႃႈမၼ်းလဵဝ်ၼႆႉ ၸိုင်လဵဝ်ၵေႃႈ ႁႂ်ႈလီၵႂႃႇၼၼ်ႉၼႃႇ ၼေႃႈ။ လႄႈ တူဝ်တႄႉမၼ်းၼေႃႈ။ လႃႈသုတ်းၵတ်းၼႃႇ မိူဝ်ႈသိုၵ်းသွၼ်ႉလႄႈ လွတ်ႈဝႆႉတႆးၼေႃႈ။ မၼ်းတေဝူၼ်ႉတေဝႆႉၽၢႆႇလႂ်ၼႆႉ မၼ်းၵေႃႈမႆႈၼေႃႈ။ ယႃႇပေမႃးယႃႉယွၵ်ႇတႄႉလႃႈ။ ၶိင်းလႆႈၽဵတ်းၵႂႃႇ။ တူၺ်းဢႃႈ တူၺ်းဢႃႈ။ ဢလူဝ်း မၼ်းႁၼ်ၼေႃႈ။ သၢဝ်ၵေႃႈလႆႈၵေႃႈ သၢဝ်ၵဵင်းတုင်။ ၵဵင်းတုင်။ ၵဵင်းတုင်။ ဢေႃႈ မႃးလၢတ်ႈတေႃႇပီႈဝိပ်ႉၼၼ်ႉၼႃႇ။ ဢမ်ႇႁၼ်ၼႃႈပီႈဝိပ်ႉလၢႆလီလူး။ သၢဝ်ၵဵင်းတုင်ၶႃႈ။ ယၢင်းႁၢဝ်ႈ ၵႃႈတဝ်ႇယၢင်းႁၢဝ်ႈဢႃႈ။ ၵႃႈတဝ်ႇယၢင်းႁၢဝ်ႈ။ ၵေႃႈမႃးၼင်ႈၼႃႈတီႈပေႃႈ ပေႃႈလၵ်းဝႆႉလင်။ မီးထႅင်ႈဢၼ်။ သဵင်ဢမ်ႇဢွၵ်ႇဢႃႈ။ ၼွင်ႉယိင်းၶူး ပိူၼ်ႈႁပ်ႉၵမ်ႇၽႃႇ ပိူၼ်ႈႁပ်ႉသူၼွင်ႉ သမ်ႉတႃႇဢွၼ် ပိူၼ်ႈႁပ်ႉၵမ်ႇၽႃႇၼႃႇ။ ၸိူဝ်းဢွၼ်ႁပ်ႉၵူၼ်းၸိူဝ်းႁဝ်းၼႆႉ ၼွင်ႉယိင်းၵေႃႈ ပဵၼ်ပဵၼ်ၼႃႇ။ မိူဝ်ႈတၢင်းဝၼ်းၼေႃႈ လၢင်းၸႂ်ပီႈ ႁႂ်ႈမီးတီႈပွင်ႇလႅင်းမႃး ၵူၺ်းၼႃႇ။ ၸႂ်ပီႈဝႃႈ ၸႂ်ပီႈႁူၵ်းသိုၵ်းသၢၵ်ႈ ဢၼ်ဝႃႈတႄႉ ဢၼ်တီႈသုၵ်ႉသၵ်ႉမႆႈၸႂ်ၼႆႉ ၵူၺ်းလႆႈၼွင်ႉမိူဝ်းၸွမ်းမၼ်းၼႃႇ။ လၢတ်ႈႁႂ်ႈလၢတ်ႈ တေဝႆႉၽၢႆႇလႂ်ၵွၼ်ႇဝႃႈၼႃႇ။ ၸႂ်ႈယဝ်ႉ။ ၸႂ်ႈယဝ်ႉ ပၢၼ်ၵၼ်ယဝ်ႉ။ ဢူဝ်ႈ ႁၵ်ႉတႄႉၵေႃႈ ၽိတ်းၼေႃႈ၊ ဢူဝ်ႈ ႁၵ်ႉတႄႉၵေႃႈ ၽိတ်းၼေႃႈ။ ၸႂ်ႈ ၶၢမ်ႈၶႅင် ယႃႇၶၢမ်ႈၼမ်ႉသွင်ၵႄႈ။ မီးလုၵ်ႈမီးမေး ႁဝ်းၶၢတ်ႇႁိူၼ်းၶၢတ်ႇယေးလႄႈ ၼွင်ႉယိင်းဢိူၺ်း။ ၵႂၢမ်းဢွၼ်ပီႈၶေႃၼႆႉ ပီႈႁဝ်းဝႆႉၵွၼ်ႇလႄႈ၊ ၵႂၢမ်းဢွၼ်ပီႈၶေႃၼႆႉ ပီႈႁဝ်းဝႆႉၵွၼ်ႇလႄႈ။ ၵူၼ်းပီႈဢမ်ႇႁၵ်ႉၸႂ်ပီႈၸဝ်ႈ သင်ၼႆ ၵူမ်ႈၸွင်ႇႁဵတ်းၼႃႇႁိုဝ်။ ၵူၼ်းလႆႈၼွင်ႉဢွၼ်ပီႈၸဝ်ႈမႃး ၵူႈပီႈၼႆႉ ပဵၼ်ၸိူင်ႉၵူၼ်းလႆႈပီႈၼႆႉ ၵွင်ႉၸႂ်ႁဝ်းပီႈၸဝ်ႈ။ ပီႈၸဝ်ႈ ပီႈၸဝ်ႈ ဝႆႉတီႈလႂ်ၼႃႇ ၵႃႈမၼ်းပီႈၼၢင်းၸႃႇၼႆႉၵေႃႈ ပီႈၸဝ်ႈၶႂ်ႈႁႂ်ႈၶဝ်ၼႂ်းၸႂ်ၼွင်ႉၼႆႉ သမ်ႉဝႃႈႁႂ်ႈႁဝ်းဝႆႉ ဝႃႈႁႂ်ႈႁဝ်းဝႆႉတႄႉ ဝႆႉၼေႃႈ ဢဝ်မိူဝ်းတၢင်းၼႆႉ။ ၵေႃႈဢဝ်ၸႂ်ပီႈႁဝ်းသမ်ႉမႃး ၵေႃႈၸႂ်ပီႈႁဝ်းသမ်ႉ ဢဝ်ၼွင်ႉမိူဝ်း ဝႃႈ မိူဝ်းဝႃႈၵဵင်းၶၢင်ၼႃႇ ဢၼ်ဝႃႈၼမ်ႉၶွင်ၼႃႇ ၵွၼ်ႇဝႃႈၽႅဝ်ၼမ်ႉၶွင်ဢႃႈ။ ၸၢင်ႈမိူင်းလၢဝ်းၼၼ်ႉ ၵူႈ တီႈၶူပ်ႉဝႆႉ ပေႃးသၢမ်လႅဝ် ပေႃးၶမ်းၼႃႇ ႁိူဝ်းၼႆႉ ႁိူဝ်းၶိင်းႁိူဝ်းၼႃႇ ဢႃႇယုပႃႇၼႆႉ မႃးၵဵပ်းၶၢင်ၼႆႉ တီႈမႃးၵဵပ်းၶၢင်ၼႆႉ ၸႂ်ၼွင်ႉယိင်းဢိူၺ်း တီႈၶႂ်ႈပဵၼ်ၸိူင်ႉၼၼ်ၼႃႇ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ တီႈၶၢမ်ႇၼမ်ႉ ပိၵ်ႉမီးပုင်းလဵဝ်လႄႈ ၵွင်ႈၸိူင်ႉ ၵွင်ႈၸိူင်ႉၼၼ်ႉ ၼွင်ႉယိင်းဢိူၺ်း။ ႁိူဝ်းမီးႁၢမ်ၵေႃႈၼေႃႈ၊ ႁိူဝ်းမီးႁၢမ်ၵေႃႈ။ တၢင်းၼႆႉ ၶၢမ်ႈဝၼ်း တၢင်းၼႆႉ ၵီႈလိူၼ် တၢင်းၼႆႉ ၶၢမ်ႈဝၼ်း 1 ဝၼ်းၼႆႉ ၵွၼ်ႇ 24 ၸူဝ်ႈမူင်းၼႆႉ လႆႈပၼ် 2,000 ဢိတ်းၼႆႉ။ လိူၵ်ႈၶၼ်ဝႃႈ 24 ၸူဝ်ႈမူင်းၼႆႉ 2,400 ထႅင်ႈဢႃႈ။ ၵေႃႉၶဵင်ႁူႉ ၼၼ်ႉၼႃႇၼေႃႈ မၢင်ၼၼ်ႉၵေႃႈ သဵင်ႈ ၸၢင်ႈမိူင်းလၢဝ်း တီႈဢၼ်လႃႇၼေႃႈ တီႈလႃႇၼႆႉ ၸူပ်းတီႈဝႆႉၵေႃႈ ယင်းယဵမ်ႈလႆႈယူႇ။ ၶၢဝ်ႇၶႂ်ႈၶႃႈၼႆႉ ၵၢၼ်ဝၢၼ်ႈၵၢၼ်မိူင်း ပၢႆႈၼႂ်းပီႈပိူၼ်ႈၼႃႇ ၼႆၵေႃႈ ပဵၼ်တူဝ်ၵေႃႈ ၼႆၵေႃႈ ပႆႁၢင်ႈ ပဵၼ် ပဵၼ်ၼႂ်းလိူၼ် 11 မႂ်ႇ ၽူႈၵၢင်ၵူၼ်းၼႆႉ လိူၼ် 11 မႂ်ႇ မၼ်းၵေႃႈ ပဵၼ်ၸႅတ်ႈၸႃႇၵေႃႈ ပဵၼ်လွင်ႈလၢဝ်းၼၢင်းမီး လိူတ်ႈၵေႃႈ မႃးယၢမ်း ဝႃႈဢဝ်မဵဝ်းသွင်ၼွင်ႉ ၼိုင်ႈပွၵ်ႈၼႆႉ ပဵၼ်ၼိုင်ႈၵေႃႉၵေႃႈၼေႃႈ။ ၵေႃႈဢဝ်မဵဝ်းသွင်ၼႆႉ သွင်ၵေႃႉၵေႃႈ ၶဝ်ထဝ်ႈၼေႃႈ။ မေႃႁွၼ်း မေႃႁွၼ်း ၵွၼ်ႇၼေႃႈ။ ဢူဝ်ႈ ယိူင်းဢၢၼ်းတႄႉ ၼႆႉဝႃႈ ပေႃးထိုင်ၶိင်ႇမႃးၼႆႉ တီႈႁိူၼ်းၼႂ်းဝဵင်းၼႆႉ ၶႂ်ႈလႆႈၵႃႈၼႆႉၼႃႇ ၸင်ႇဝႃႈလႆႈႁႃႉ လႆႈၵႃႈ မၼ်းမႃးႁဵတ်းၼႆႁိုဝ် ၵေႃႈ ၽူၵ်ႇ မၼ်းၶဝ်ႈၸွမ်းလႆႈဢႃႈ။ ဢမ်ႇလႆႈႁႃႉ။ လူႉႁႃႉ မၼ်းၵႂႃႇၼွၼ်းႁႅင်းၼၼ်ႉမႃး ႁႃႉ မီးဝႃႈႁွၼ်းၼၼ်ႉၵေႃႈလႆႈလူး။ ဢေႃႈ သႂ်ႇ ဢေႃႈၼေႃႈ ၵမ်းၼႆႉမႃးၶမ်ၸႂ်တၢင်းႁၵ်ႉထႅင်ႈလၢႆးယူႇ ၵမ်းၼႆႉႁွၼ်းမႃး မူတ်းဢုတ်းဢုတ်းထႅင်ႈၼႆ ပေႃးလႆႈလႄႈ ၸႂ်ဝႃႈၼႆ။ ၵွင်ႈလႂ်လႃႇႁႃႉ။ ၵၼ်ၵေႃႈပဵၼ်တူဝ်ၶၢင်ႈမႃး ၼွင်ႉယိင်းသႅင်လူႇၼေႃႈ ပဵၼ်ၸႂ်ႁဵတ်းၼႆ ၸူးၸႂ်တႄႉ ၸူးတီႈပီႈၵေႃႈဝႃႈ ႁၢပ်ႇၼမ်ႉၼႆႉ ပီႈၶႂ်ႈႁၢပ်ႇၽၢႆႇပုင်းပုင်း ပေႃးႁၢပ်ႇပုင်းလဵဝ်ၼႆႉ မၼ်းၵွၼ်ႇၵိုင်ႇ ၵွၼ်ႇၵိုင်ႇ ၵွၼ်ႇလင်လဵဝ်ၼေႃႈ ၼႆႉၼႃႇ။ သမ်ႉၶႂ်ႈႁၢပ်ႇသွင်ပုင်း မိူဝ်ႈလဵဝ်ၵၼ်ၼၼ်ႉၼႃႇ။ ႁႃးလူဝ်ႇၼွင်ႉဢွၼ်ႇ ပီႈဢၼ်ၼႃႈတွင်းၵေႃႈ တွင်းဢဝ်လီလီ ပီႈတေမီးသီမေးၽူဝ်းၼႃႈ ပီႈတေၸဝ်ႈၼွင်ႉ ပဵၼ်လုၵ်ႈလၢင်းၼၢင်းမေး သႅင်ဢေႇ ၼွင်ႉယိင်း ပီႈၼႃႈပဵၼ်ပီႈဢွၼ်ႇ ပီႈသၢဝ်ယူႇႁဝ်း ပီႈၵိုတ်းၼမ်ၼႃႇ။ ဢူဝ်း။ ပေႃးဝႃႈသူၶႂ်ႈၸမ်ႁူမ်ႈႁဝ်း ၼွင်ႉလႃႈဝႃႈ ပဵၼ်ၸိုင်ႈၵႂႃႇႁဝ်း ပီႈၽႃဝၢင်း လဵၵ်ႉလၢင် ၸဵမ်မိူဝ်ႈပႆၵႃႈတႃၵႃႈတၢင်း ၼွင်ႉၼၢင်းႁွတ်ႈထိုင်တီႈႁိူၼ်းတီႈ လုၵ်ႈမေးပီႈမီးဝႆႉသေတႃႉၼႆၵေႃႈ ႁဝ်းပၼ်ႁႂ်ႈမၼ်းဝႃႈ။ ၶေႃႈႁၢင်ႈလီၼွင်ႉယိင်းၶဵဝ်ၼေႃႈ ႁဝ်းပီႈပေႃး လႆႈထၢမ်ၼူၼ်ႉၼႆႉ လုၵ်ႈမေးယဝ်ႉ ႁဵတ်းဝႃႈဢဝ်လၢႆၶိင်း ဢဝ်လၢႆၶိင်း ႁိုဝ်တွၼ်ႈၶႅၼ်ပီႈႁဝ်းၵူႈတႃႇသေ ၸူးသဵၼ်ႈၸႂ်တႄႉ ပေႃးပီႈၵူၼ်းလီ ၸိုင်ၼႆႉၸိုင် ၶႂ်ႈမီးၵူႈဝၢၼ်ႈၵူႈမိူင်း ၼႂ်းမၼ်းၸၢင်ႈမီးတီႈၶဝ်ႈၵူႈ ပေႃးပိူၼ်ႈယၢင်ႈလူမိူင်းၼႆႉၼႆၵေႃႈ ႁဝ်းဢဝ်ယူႇ။ ၸင်ႇဝႃႈၼႆယဝ်ႉ သႅင်လူင်ၼေႃႈ ဢၼ်ပီႈဢၼ်ၼႃႈ ပီႈၵေႃႈယဝ်ႉ သူယိင်းၵူၺ်းလႃႈ တွၼ်ႈတႃႇဝႃႈ ပီႈတေဢၢင်ႈတမ်းတေ ၵေႃႉၼိုင်ႈယဝ်ႉ ပႆႇၸေႇဢၢင်ႈ ၶိုင်ၵေႃႉသွင် ၵေႃႉၵွင် ၶိုင်သၢမ်ၼေႃႈ ပီႈဢမ်ႇထၢမ်ဢဝ်တူၺ်းမၼ်းယၢဝ်းၼႃႈ။ ပီႈၵေႃႈလၢတ်ႈဢဝ်ၶႃႈ တၢင်းသႅင်ၼၢင်း ၵေႃႈဝႃႈမၼ်းၸီႉမၢၼ်ႇယႃႇ ပီႈၵေႃႈဢမ်ႇၶႂ်ႈမိူဝ်းၵႂႃႇၶပ်ႉထႅင်ႈၸွႆႈလႄႈ ၵေႃႈလႆႈဢဝ်ၼွင်ႉယိင်းယူႇတၢမ်းသဵၼ်ႈႁဵဝ်ၸႂ်။ ၼၢင်းဢႃႇႁႃႇလီ ပဵၼ်ဝႃႈ တဵမ်တီႈၵိၼ်တီႈၼွၼ်း တီႈႁိူၼ်းတီႈယေး ၼွင်ႉယိင်းပဵၼ်ဝႃႈ ပဵၼ်ႁႅင်းမိူဝ်းသဵၼ်ႈၼႆႉၼႃႇ ၶၢင်ႈမိူဝ်း တဵမ်တီႈၵိၼ်တီႈသဝ်း ပဵၼ်တဵမ်မီးပႃႇၶွၼ်ႇသႆႈ ၵူၼ်းၵႃႈမီးၽၢႆႇၽၢႆႇမိုဝ်း ၼၢင်းဢိူၺ်း မီးပႃႇၶွၼ်ႇသႆႈ မီးယဝ်ႉၵေႃႉၼိုင်ႈလႄႈ ၸွမ်းသေတႃႉၼႆၵေႃႈ ၶိုၼ်ႈၽၢႆႇသၢမ်။ ၼၢင်းဢိူၺ်း ပေႃးဝႃႈသူၼွင်ႉဢၼ်ဝိုတ်ႉၵိုဝ်း ႁၵ်ႉႁႅင်းႁၵ်ႉၸႅင်ႈၼႆ ႁဝ်းပီႈၼႆႉ တေပဵၼ်ၸိူင်ႉႁိုဝ်ၵေႃႈ ႁဝ်းပီႈဢၼ်တႃႇဝူၼ်ႉၽႃႇမႃး ပဵၼ်ၸိူင်ႉႁိုဝ်ၵေႃႈ ၼွင်ႉၼွင်ႉႁႃပီႈလႄႈ ၼွင်ႉလီၵၢမ်ႇ ထူပ်းၽူပ်ႉၵၼ်ယဝ်ႉ ႁဝ်းပီႈၵေႃႈလႆႈၶိုၼ်ႈၼႃႈယၢၼ်ၼၼ်ႉဢေႃႈ။ မၼ်းလႆႈႁဵတ်းယၢပ်ႇဢိူဝ်ႈ မၼ်းသဵင်ယႂ်ႇ မၼ်းလႆႈ မၼ်းႁဵတ်းလႆႈၼမ်ဢိူဝ်ႈ သဵင်ယႂ်ႇ ၸႂ်ႈယူႇ ၸႂ်ႈယူႇ မၼ်းယိၼ်းယူႇ ယိၼ်းယူႇ မၼ်းယိၼ်းယူႇ။ မၼ်းတေမႃး မၼ်းတေမႃး မၼ်းထူဝ်းဝႆႉ။ ဢေႃႈ တေမိူဝ်းၼွၼ်းၼႂ်းႁိူၼ်းလုင်းၶဝ် တႃႇလဵင်ႉၼေႃႈ တႃႇလဵင်ႉၼႆႉ ဢဝ်ၵူၼ်းၼေႃႈ ထႃႈတၢင်းၵႆၶႃႈၼႃႇ။ ဢႃႈ ၵႆႉမႃးဢၢပ်ႇၼမ်ႉၵႆႉသူၼ်ၼႆႉၼႃႇ။ ဢႃႈ လႅင်းၵၢၼ်ၼႃႈႁိူၼ်းၼႃႈယေး ပီႈဢဝ်လုၵ်ႈမေးၵႂႃႇၼင်ႈဢိူဝ်ႈ ႁဝ်းပီႈတႄႇၵေႃႈ ႁႃလဵင်ႉသႅင်ၼွင်ႉၶဝ် တီႈႁိူၼ်းတီႈယေး ၸွႆႈၵၢၼ်ၸွႆႈငၢၼ်း ၵူႈတီႈလႄႈၼေႃႈ ၵူႈတၢင်း ၵူႈၼေႃႈ ၽွၼ်းလွင်ႈငိုၼ်းလွင်ႈၶမ်း ဝႆႉဝၢင်းဝႆႉပၼ် ၸိုဝ်ႈၶဝ်ၵေႃႈမႃး လုင်း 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 မႂ်ႇသုင်ၶႃႈ။ ပၼ်ၼွင်ႉႁဵတ်းႁၢင်ႈလိူင်ႇႁၢင်ႈလၢင်ႇမႃး ပွၵ်ႈၵမ်း။ သင်ဝႃႈၼွင်ႉဢၼ်ပီႈၼေႃႈ သင်ဝႃႈၼွင်ႉၵေႃႈ မီးလုၵ်ႈမီးလၢင်းၼေႃႈ ၼွင်ႉဢၼ်ပီႈမီးလုၵ်ႈမီးလၢင်း ၼွင်ႉဢၼ်ပီႈၼေႃႈ ႁဝ်းပီႈတိုၼ်းဝူၼ်ႉလီလီၼႃႇ ပီႈတေသီႇသႂ်ႇသီႇသီႇ ၸႅင်ႈဢေႇၼွင်ႉဢိတ်းၼေႃႈ ႁဝ်းတေတိုၼ်းဝၢမ်းၽႃႇဢမ်ႇပွႆႇ ဢႃႇယွႆႈဢွၼ်ပၼ်လုၵ်ႈလၢင်းၼွင်ႉၼၢင်း တၢမ်ႇႁိုဝ်ၵေႃႈ မၢတ်ႈမၼ်ႈတၢမ်ႇပဵၼ်လုၵ်ႈႁဝ်း ပီႈတၢင်းတႅင်ႇတၢင်းတူဝ်။ မႄႈႁၢင်ႈၵူပ်းလုၵ်ႈ မႄႈသၢဝ်တႄႉတႄႉ။ ၼွင်ႉဢၼ်ပီႈဢိူၺ်း ၵွၼ်ႇ ၶိုင်သႅင်လူႇၼွင်ႉၶၢမ်ႇၶွမ်း ၵႂၢမ်းပီႈႁဝ်းယႃႇဢဝ်ပိတ်ႉၸႃႇၸိူဝ်းႁဵတ်းၸဝ်ႈႁဵတ်းၽူဝ် ဢၼ်လုၵ်ႈလၢင်းၶႂ်ႈမိူဝ်းၶိုၼ်ႈမၢတ်ႈၶိုၼ်ႈၵျွင်း ၶႂ်ႈပွင်လွင်ႈလၢႆၸိူဝ်းၵေႃႈ ၸၢႆးပီႈတႄႉၵေႃႈ ဢဝ်ပုၼ်ႈၽွၼ်း ၼွင်ႉမိူဝ်းလီၼွၼ်းလပ်း တိူင်းထုင်ႉမိူင်းၼမ်ႉတိူၼ်း ပီႈတႄႉၵႆႉမိူဝ်းၶၢႆႁိူၼ်း ၼွင်ႉမိူင်းၼၼ်ႉမႃး ယူႇမိူင်းၼမ်ႉၶႆႇ ယၢမ်းၼႆႉ ပေႃးသူၽွမ်ႉႁဝ်းၵေႃႈလဝ်ႈ သူသုတ်းမႃးထႅင်ႈဢိတ်းၼိုင်ႈ၊ ပေႃးဝႃႈသူၽွမ်ႉႁဝ်းၵေႃႈလဝ်ႈ သူသုတ်းမႃးထႅင်ႈဢိတ်းၼိုင်ႈ၊ ႁဝ်းပိုင်ႈဢဝ်ၼွင်ႉယိင်းႁၢင်ႈလဝ်ႈလႃႈဢွၼ်တၢင်း၊ ႁဝ်းတေၵိုင်ႇမၢင်မွင်း ပႂ်ႉသူၼွင်ႉတဵမ်မိူဝ်ႈၶၢဝ်းမိူဝ်ႈယၢမ်း။ ၸင်ႇဝႃႈၼႆ ၼွင်ႉဢွၼ်ပီႈၼႃႈ ၼွင်ႉပီႈၸွမ်းၸႂ်ၸၢႆးႁဝ်းၼႃႈ ပီႈဢမ်ႇပၼ်ၼွင်ႉယိင်းၶီႇၶီႇမဝ်းမဝ်းလၢႆလၢႆၼေႃႈ ၵွၼ်ႇၼွင်ႉပီႈၸမ်ၸႂ်ၸမ်ၶေႃး ၼွင်ႉဢွၼ်ပီႈ ပီႈတေၵေႃႈဢဝ်ပုၼ်ႈၽွၼ်းၼၵ်းႁႅင်း ၵွၼ်ႇဢၼ်မႄႈပႅင်းပီႈမီးၽၢႆႇၼိုင်ႈၼႆၵေႃႈ ႁဝ်းပိုင်ႈဢဝ်ၶေႃႈၵၢမ်ႇမႃးမၢၼ်ႇ ပေႃးလၢတ်ႈၼႄၼွင်ႉမၼ်းႁႂ်ႈၵုင်ႇၵၢမ်ႇၼႆၵေႃႈ ၼၢင်းဢိူၺ်း မၼ်းမိူဝ်းပေႃးၽိတ်းသူ ၼွင်ႉဢၼ်ပီႈ ပေႃးၼွင်ႉဢၼ်ပီႈ တၵ်းႁၵ်ႉပႅင်းႁၵ်ႉၶႅင် ၵၢင်ယႃႇတၢၼ်ႇၼိူဝ်ပီႈႁဝ်းၵေႃႈ သူၼွင်ႉပေႃးတၢၼ်ႇလီ လႆႈမီးၼမ်ႉၸႂ်ႁၵ်ႉဢဵတ်းလူ သူၸႂ်ပီႈႁဝ်းၵေႃႈ ယိၼ်းႁႂ်ႈယိၼ်းဢွၼ် ၼႂ်းတူၼ်ၸႂ်ပီႈႁဝ်း ႁွင်ႉၵႂၢမ်းႁႃၼွင်ႉယၢမ်းၵႆ တီႈၼႂ်းၼၢင်းၵၼ်ၼၢင်းၽတ်း မႃးၼႃးမူင်းၼႃႇ ၶႃႈမႃးၸရၢၼ်း ၶႃႈမႃးၼွင်လၢင်း ၸရၢၼ်း မၢၵ်ႇမိုဝ်းၽႃႈတင်ႈ ၶိုၼ်ႈမႃး ၶဝ်မူတ်းယဝ်ႉၼႆႉ။ လဝ်ႈႁၢင်ႈလီၼွင်ႉယိင်း ပီႈဢၼႃႇ ပေႃးဝႃႈသူၽွမ်ႉႁွမ်ၽွမ်ႉၸွမ်း ပီႈႁဝ်းၵေႃႈၸူမ်း ပီႈႁိုဝ်လၢတ်ႈလဵၼ်ႈလၢတ်ႈလူင်းယဝ်ႉ ၵျေႃႇၼွင်ႉႁဝ်း ပီႈႁဵတ်းၼွင်ႉလိင်းၼႃႇမႃး ပေႃးဝႃႈသင်ၼွင်ႉယိင်း ပီႈႁဝ်းၶႂ်ႈမိူဝ်းႁူမ်ႈ ၵိၼ်ၶဝ်ႈၵုင်ႇ ၶဝ်ႈၼမ်ႉၵုင်ႇၸဝ်ႈ ၵိၼ်ၶဝ်ႈၵႂၢင်ႈ တႃႇတႃႇသူႁဝ်း ယင်းၸွမ်းၵၼ်ၼႆ။ ၶဝ်ႈမႃး ပီႈမီးဝႆႉလၢႆၽၢႆႇလၢႆပႃႇသေၶႃႈ ၼႆၵေႃႈ လွင်ႈတၢင်းႁၵ်ႉပီႈၼႆႉ မီးထႅင်ႈတႃႇလၢႆၵေႃႉယဝ်ႉ သေၵေႃႈ ၼွင်ႉဢိူၺ်း ၵူၺ်းၵႃႈ မီးၼမ်တႃႇၵႃႈႁိုဝ်ၵေႃႈ ဝႆႉတႃႇၼွင်ႉယိင်းၶဝ်သွင်ၵေႃႉ ဝႆႉႁၼ်ႁႃတဵမ်ဝႆႉၼမ်ၼွင်ႉယိင်း။ ပီႈၸၢႆးလၢတ်ႈၼႆၼေႃႈ။ ပေႃးပီႈဝႃႈၼၼ်ၵေႃႈ ၼွင်ႉတေၶိုၼ်းတွပ်ႇလူး ၶေႃႈသူပ်းသၢႆၵႂၢမ်း ပီႈထႅင်ႈၵမ်း ပီႈပႆႇထွမ်ႇပႆႇငိၼ်းၶႃႈၼႃႈ။ ပေႃးၼွင်ႉတေမိူဝ်းၸၢင်ႈ ပီႈၵမ်းလဵဝ် တေငၢႆႈၼႃႇ။ မၼ်းပေႃးၵဵဝ်ႇဢၼ်ငၢႆႈၵေႃႈၼႃႇ ၼွင်ႉၵေႃႈ ပေႃးယၢပ်ႇၸႃႉတေဢဝ်သင်။ ပီႈဝႃႈၼႆႉ ထွမ်ႇမႃးလူးသူ ပေႃးၼႆ ပီႈဝႃႈ ပီႈတေႁဝ်း မိူဝ်းထိုင်မိူင်းယႂ်ႇ ဢသၢႆးသူ။ ၼၼ်ႉၼႃႇ ၶႃႈ မိူဝ်းထူပ်းၵၼ်ၵမ်းၵေႃႈ ပီႈၼွင်ႉဢၼ်ပီႈတေလၢတ်ႈၼႄသူ ၶၢဝ်းယၢဝ်း ပီႈဢမ်ႇဢဝ်ႁဝ်း ပေႃးပီႈၸဝ်ႈမၼ်း ပႆပဵၼ်သင်ၼႃႇ။ ၵၢင်မိူင်းယႂ်ႇ ၵၢင်ဝၢၼ်ႈၶၢတ်ႈၼႆႉၼႃႇ ၵၢင်ဝၢၼ်ႈၶၢတ်ႈ ၶဝ်တင်ႈယၢၼ်ယဝ်ႉၵႃႈ။ ပီႈဢမ်ႇလူဝ်ႇယွင်ႈၼႃႇ ၶမ်းသၢင်ႇပီႈယႃႇယဝ်ႉ ပီႈႁမ်ႉၸွမ်းယဝ်ႉ ၶမ်းႁႃႉ ၵၼ်ႁႂ်ႈၵေႃႉၼွင်ႉတေၶၢမ်ႇ သီဝႆႉၼႃႇၸႃႇ သူပီႈမႃးႁွတ်ႈႁိူၼ်းႁွတ်ႈယေးၵေႃႈ ယႃႇပေပွင်ႇပေၼႄၼႃႇ ပီႈပဵၼ် ၼၼ်ႉၼႆႉ ၵေႃႈၵိၼ်လႆႈၼွင်ႉမိူဝ်း မိူဝ်းၼႆႉ ၵေႃႈလႆႈမိူဝ်းၼႆႉ ၵိၼ်လႆႈ။ ၼႆႉ သူၼမ်ႉၸႂ်ၼွင်ႉဢေႇ ပီႈဢိူၺ်း ပီႈဢိူၺ်း သၢဝ်ၸႂ်ၶႂ်ႈႁဵတ်းလုၵ်ႈဢေႇ ပီႈဢိူၺ်း ႁၵ်ႉလဝ်ႈပီႈဢိူၺ်း ၶဝ်ႈၵမ်းၼိုင်ႈ ႁဝ်းၼွင်ႉယိင်းဢႃႈ ပီႈၵိၼ်ၵေႃႈဢမ်ႇၵိၼ်မႃး တေလႆႈပဵၼ်ၸွမ်းၸေးၸိမ်ႇ ႁဝ်းၼႆႉ တေဝႃႈဢဝ်ၵေႃႈ ႁဝ်းၼွင်ႉၵေႃႈ လႆႈမိူၼ်ပွင်ၵမ်းသွင် ပီႈႁဝ်း မႃးမိူဝ်ႈၼႆႉ ၵေႃႈပဵၼ်ဢၼ်ႁႅၼ်းပီႈတုၵ်ႉမွင်လႄႈ ပီႈၸင်ႇဝႃႈ ဢဝ်ၼွင်ႉမိူဝ်းၸွႆႈ ၼွင်ႉသမ်ႉဝႃႈ ၶႂ်ႈၵႂႃႇထႅင်ႈ မၼ်းတေမွင်ထႅင်ႈ ပီႈတုၵ်ႉမွင်။ ပီႈၼႆႉ ၼွင်ႉပီႈတေၸွႆႈႁပ်ႉသူႁဵတ်းၼႆ ပီႈ ႁပ်ႉသူၸႂ်တၢႆ ပေႃးမီးၼွင်ႉတေသိုဝ်ႉတၢႆ ၵူၼ်းလဝ်ႈပီႈၼွင်ႉယိင်း ပဵၼ်ယၢင်ႇၵႂၢမ်းသူ။ ပီႈပႆလိူဝ်ၼိုင်ႈပွၵ်ႈၼိုင်ႈၶႃႈ သင်လူင်ၼွင်ႉယိင်း ပီႈပဵၼ်လုၵ်ႈၸၢႆးပိူၼ်ႈ ၵႂႃႇယႃႇပႅတ်ႈၶႃႈ ပွၵ်ႈၼႆႉ သႅင်လူၼွင်ႉဢွၼ်ႇ ပီႈပႆႇႁူႉတႅပ်းၼႅပ်းၼႆလႄႈ ႁၢမ်ႈႁပ်ႉယၢင်ႈၸွမ်းသူ။ ပေႃးပီႈမီးလုၵ်ႈမေးၵေႃႈ သူပီႈႁွမ်ပီႈၸေး ၶိူင်ႈသေသၢင်ႈႁႃ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတေၶိုၼ်းႁွင်ႉဢဝ်ၼွင်ႉမိူဝ်းၸွမ်းၼၼ်ႉၼႃႇ။ ပီႈဢိူၺ်း ပီႈၸဝ်ႈထွမ်ႇယူႇ သႅင်လူၼွင်ႉႁဝ်းလၢတ်ႈၼႃႇပီႈ ႁၵ်ႉယူႇတီႈႁဝ်း ႁၵ်ႉၵေႃႈပီႈ ဝႆႉၸဝ်ႈၼွင်ႉယိင်း ပီႈဢမ်ႇၶႂ်ႈမိူဝ်းၵႂႃႇပဵၼ်ႁၵ်ႉလၢတ်ႈမႃးလူး။ ၶႂ်ႈၼွင်ႉမၼ်းၼႃႇ ပီႈဢမ်ႇပၢႆႈၼွင်ႉ သမ်ႉၼမ်လူၺ်ႈ လူၺ်ႈတီႈၵေႃႈ ပီႈဢမ်ႇပၢႆႈၼႃႇၼွင်ႉ ၶႂ်ႈၼွင်ႉ။ ဢူၺ်းယႃႇ ပီႈဢိူၺ်း သဝ်တၢင်းႁၵ်ႉလူင်ၼႆႉ ဢူၺ်း ပီႈဢိူၺ်း သဝ်တၢင်းႁၵ်ႉလူင်ၼႆႉ ႁဝ်းႁၵ်ႉၼႆၵေႃႈ ႁဝ်းမႃးယႃႇ သႅင်ၼွင်ႉယိင်း ပီႈဢမ်ႇသမ်ႉဢဝ်လႆႈၼႆၵေႃႈ ၸႂ်ႉႁဝ်းဝႆႉမႃးၼႃႇ ပႅတ်ႈၵမ်းၵွၼ်ႇၼႃႇ ၸႂ်ဢွၼ်ႇယိင်းၼွင်ႉ တေၵေႃႈထိင်း ၵႃႈယိင်းပၼ်ႁႂ်ႈၵဝ် ပီႈႁဵတ်း ဢမ်ႇပၼ်ႁႂ်ႈၵဝ်သဵင်ႈ ၸႂ်ႁႂ်ႈပီႈၽွင်ႈ မိူဝ်ႈၸႂ် ၼၼ်ႉၼႃႇ။ ၼၼ်ႉၵေႃႈ ၶိုဝ်းယူႇၼွင်ႉ ဢၢပ်ႈပဵၼ်လႆႈ ၼွင်ႉဢၢပ်ႈပဵၼ်တႄႉ ၼွင်ႉဢၢပ်ႈတႄႉ ၸႂ်ၼွင်ႉၼႃႇ လူႉသင်ၼေႃႈ။ ယႃႇဢဝ်ႁူဝ်ၸႂ်ႁဝ်းၵူၼ်းၸၢႆးၼႆႉ မဝ်းၼၢင်းယိင်းၼႆႉ ၼွင်ႉယိင်းဢိူၺ်း ၵိၼ်ပီႈယႃႇၶဵင်ႇႁဝ်း ႁူၵ်းပၢၵ်ႇယဝ်ႉ မဝ်းၸႂ်ၼွင်ႉ။ ပီႈၼွင်ႉတႄႉဝႃႈ ပိူၼ်ႈဝႃႈသၢင်ႈတၢပ်ႈၸွင်ႇပဵၼ်ႁူၺ်ႈဝႃႈ ပီႈၼွင်ႉႁဝ်းၶႂ်ႈယူႇလွႆသူၵေႃႈၸႂ်ႈ ႁဝ်းၼွင်ႉယိင်းပိမ်ႇပႅင်ႇ ႁဝ်းႁၵ်ႉသူၵေႃႈပႆႇသႅင်ၼႆလႄႈ ႁဝ်းပႆႇႁႂ်ႈသမ်ႉႁတ်းဢဝ်။ ဢၼ်ၼႃႇလွင်ႈတၢင်းႁၵ်ႉၼႆႉ တေတွင်းပီႈၸဝ်ႈ ဢၼ်ၵႆႉၵိၼ်တီႈၼွၼ်း ပီႈႁဝ်းၼၼ်ႉ သႅင်ၼွင်ႉယိင်း ပီႈဢမ်ႇၶႂ်ႈမိူဝ်းသေ မိူဝ်းယၢင်ႈၵဝ်ႇၶိုၼ်း။ တေမိူဝ်းၼွၼ်းၼႂ်းႁိူၼ်းၼႃႇ၊ မိူဝ်းၼွၼ်းၼႂ်းႁိူၼ်းၼႃႇ။ ဢၢႆႈၵေႃႈပဵၼ်ပီႈၸဝ်ႈ ၼွင်ႉယိင်း ပီႈႁဝ်းလၢတ်ႈၼမ်ၵေႃႈၶမ် ႁဵတ်းပူႇၶိၼ်ၼႆႉ ၼွင်ႉယိင်း ပီႈတေဢၢပ်ႈမိူဝ်းႁူမ်ႈၵိၼ်ႁူမ်ႈၼွၼ်းၵေႃႈပႆတႃႇၼႃႇ ဢွၵ်ႇၵေႃႈလႆႈပီႈယၢၼ်လႆႈယႃႇၵေႃႈ ၼွင်ႉၸႂ်ယိင်းၵေႃႈ ဢွၵ်ႇၵေႃႈလႆႈပီႈယၢၼ်လႆႈယႃႇၵေႃႈ ၼွင်ႉၸႂ်ယိင်းၵေႃႈ ဢဝ်ၶူဝ်းၼွင်ႉဢၢပ်ႈမိူဝ်းၸွမ်းၵၼ်ၼႃႇ။ ၵေႃႈၼင်ႇၼၼ်ၼႃႇ ၼႂ်းၵႃႈဝႃႈ ပဵၼ်ၵွမ်ႉၸွမ်းယူႇ ပဵၼ်လႆႈ ၸွမ်းလႆႈ ပေႃးလဵင်ႉထႅင်ႈၼၼ်ႉၵေႃႈ ယိူဝ်ႈၸႂ်ၼၢင်းယိင်းၼႆႉ ပဵၼ်ၼႆၵေႃႈ ဢၼ်ပိူၼ်ႈဝႃႈ လိင်ႇမႃႇသၢမ်ၵျွင်းယွင်ႈ ဝႃႈၵၼ်ၼေႃႈ။ သူပီႈတိၼ်ယၢင်းမိူင်းၼမ်ႉယႂ်ႇမႄႈသူင်ႇ ပီႈမိူဝ်းႁပ်ႉထိုင်တီႈၵိၼ်တီႈၼွၼ်း ၵူႈၶမ်ႈသႅင်ၼွင်ႉၸႂ်ၶႆႈၸႃမႃးပႃး။ ပီႈမိူဝ်ႈလဵဝ် ၼွင်ႉပီႈယူႇၵူႈသူၼွင်ႉပီႈတၼ်းဝႃႈ သႅင်လူႁၵ်ႉသူၺၢၼ်ႇယႃႇ ၵႃႈႁိုဝ်ၵေႃႈၶႃႈ ပီႈၼွင်ႉယိင်း ပီႈႁမ်ႉဢဝ်လႆႈလႃႈ။ ဢၼ်ၼႆႉ ၸႂ်ၶိုၼ်ႈၼႃႇၼွင်ႉယိင်းဢိူၺ်း။ ၸိူင်ႉၼႆ ပီႈၵေႃႈဝႃႈ ဢဝ်လႄႈ ဢဝ်လႄႈ တႄႉ ဢၢပ်ႈပၼ်သူ တၢင်းၸႂ်တၢင်းတူဝ်ၼွင်ႉ ၸင်ႇဝႃႈ ဢဝ်လႆႈ ၵေႃႈပႃးလႄႈ သူၵေႃႈၼႃႇ။ ပဵၼ်လႆႈ မိူဝ်ႈပွႆးၼႆႉၵႃႈပီႈ သႅင်ၼွင်ႉႁိုင်ဢႃႈ ပီႈငႃး မိူဝ်ႈပွႆးၼွင်ႉတွႆႇ ပီႈႁဝ်းၼိုင်ႈၵႅပ်ႉၼိုင်ႈၵႃႈမႃး ၵေႃႈၶႃႈမႃး ပီႈႁႂ်ႈမၼ်းတႃႇၼႃႇ ဢဝ်ၺၢၼ်ႇတေႃႇၺၢၼ်ႇ ပီႈႁဝ်းလူမ်ႉသုမ်း သူဝႃႈ ဢဝ်ၺၢၼ်ႇတေႃႇၺၢၼ်ႇ ပီႈႁဝ်းလူမ်ႉသုမ်း သူဝႃႈ ၸႂ်ႁႂ်ႈပီႈပႅင်းႁၵ်ႉၼႆၵေႃႈ ႁူႉထိုင်ပီႈၸႂ်ပီႈၶေႃးယူႇ ၵေႃႈဢႄႇၵႃႈၼင်ႇ ႁႂ်ႈၶႂ်ႈႁဵတ်းမႄႈၵူၼ်းတိုဝ်ႉ ၵူၼ်းတိုဝ်ႉၼႆႉ ၶႂ်ႈၵေႃႈ သင်ဝႃႈၼွင်ႉပဵၼ်ၵူၼ်းတိုဝ်ႉ ၼွင်ႉၵေႃႈဝႃႈ ၼွင်ႉပဵၼ်ၵူၼ်းတိုဝ်ႉၼႆၵေႃႈ ၼွင်ႉပဵၼ်ၵူၼ်းတိုဝ်ႉၵေႃႈ သၢင်ႈႁူႉၵၼ်ၼႃႇ။ ပီႈၼႆႉ မၼ်းၼွင်ႉပီႈလူႇၵေႃႈ ၼွင်ႉလၢတ်ႈၼႄသူ ပေႃးၸႂ်ၼႃႇပီႈၼႃႇ ၼွင်ႉဢွၼ်ႇပိမ်ႇထိုင် ႁႂ်ႈလုၵ်ႈႁဵတ်းမေးၵေႃႈ ၶႃႈမႃးသင်ႇ ယူႇၵေႃႉတီႈတီႈႁၢင်ႈသေ ၽွင်းလၢတ်ႈၸူးၵၼ် ပေႃးဝႃႈၼွင်ႉဢၢပ်ႈပဵၼ်လႆႈၵေႃႈ ပီႈႁႃၸိူင်ႉၼၼ်လႄႈ၊ ပေႃးဝႃႈၼွင်ႉဢၢပ်ႈပဵၼ်လႆႈၵေႃႈ ပီႈႁႃထႅင်ႈၵေႃႈလႆႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပီႈဢိူၺ်းၸဝ်ႈ သႅင်ၼွင်ႉယိင်း ပီႈႁဝ်းလၢတ်ႈၼမ်ႉၵေႃႈ ၶၢမ်ႇမႃးၵဵဝ်ႇ ပီႈဢိူၺ်းၸဝ်ႈ ၵၢၼ်ၼႃႇ ၸႂ်ႁႅင်းပီႈၸႂ်။ ဝႃႈယႃႇၵေႃႈၸႂ် ပီႈဢိူၺ်းၼႆႉ ပေႃးဝႃႈယိင်းလၢတ်ႈၼႄ လွင်ႈႁၵ်ႉလွင်ႈပႅင်း ၼွင်ႉႁဝ်းႁၵ်ႉၼိုင်ႈ ပီႈႁႅင်း တီႈမၼ်းၵေႃႈဢမ်ႇဢေႇ ႁဝ်းၼွင်ႉယိင်းလႆႈဢၼ်ပီႈမိူဝ်းၵေႃႈ ႁၵ်ႉသေသေ ဢဝ်ၵႃႈၸႂ် ပီႈဢိူၺ်းၼွင်ႉဢမ်ႇႁတ်းၶဝ်ႈၸူး ၸႃႉ ၶေႃႈၼွင်ႉယိင်းၶႂ်ႈ ၼွၼ်း ၵူႈမီးသူႈဢမ်ႇၶိုၼ်းလုၵ်ႉဢႃႈ။ မၼ်းမီးၵူၼ်းႁဵတ်းမၼ်းပဵၼ်ၼေႃႈ။ ပေႃးၼၼ်ၵေႃႈ ပီႈၼႆႉ ႁဵတ်းႁိူၼ်းပၼ်ၼွင်ႉ ႁႂ်ႈလင်ပဵၼ်မိူင်းတိူင်းၼေႃႈ။ ႁဵတ်းဝႆႉမိူင်းတိူင်းလင် မိူင်းယႂ်ႇလင်ဢိူဝ်ႈ။ ပီႈၼႆႉ လွင်ႈႁၵ်ႉၵၼ် လွင်ႈႁဝ်းတီႈသႅင်လူင် ၼွင်ႉဢွၼ်ႇ ပီႈဢမ်ႇမႃးဝေး ၼွင်ႉဢွၼ်ႇ ပီႈတီႈထိင်းသႂ် ၼွင်ႉယူႇလူၺ်ႈတင်း ပေႃးတင်းမႄႈၼၢင်းၵွၼ်ႇ ဢွၼ်ႇ ပီႈမိူဝ်း ပီႈလုၵ်ႈမႄႈ သူၼၢင်းၵွၼ်ႇ။ ႁဝ်းႁူမ်ႈမႃး ႁူမ်ႈမႃး ပေႃးႁဵၼ်း ႁဝ်းတိုၵ်ႉၸႂ်ၶူဝ် ႁဝ်းတိုၵ်ႉမိူဝ်းၸွမ်းၼၼ်ႉၼႃႇၼေႃႈ။ လီယဝ်ႉၶႃႈ ပီႈၸဝ်ႈ ႁဝ်းႁၵ်ႉၵၼ်ၼၵ်းၼႃ မႃးၵေႃႈၸႂ်ႈ ပီႈၸဝ်ႈ မၼ်းပဵၼ်လၢႆ ပီႈပဵၼ်လၢႆ။ ပေႃးဝႃႈၼွင်ႉဢၢပ်ႈၶႃႈ တေပဵၼ်ၸႂ်ယူႇၼႆၵေႃႈ ယူႇၵေႃႉတီႈ တီႈၵေႃႈ တီႈၵေႃႈ ၵွင်ၸႂ်ၼေႃႈ။ ၸိူင်ႉၵၢင်ၼႃႇ ဢလႃးၵေႃႈ ၵူဝ်ငႅၼ်း မိူဝ်ႈလိူၼ်မိူဝ်ႈမႆႈၼႆၼေႃႈ။ လႆႈသေတႃႉၼႆၵေႃႈ ၼွင်ႉယူႇၵႆၵေႃႈ ပီႈၸူမ်းမူတ်းၼႃႇၼေႃႈ။ ၸႂ်ပီႈၸဝ်ႈ သူပီႈမိူဝ်းႁွတ်ႈမိူင်း ၼမ်ႉယႂ်ႇမႄႈသွၼ် ပီႈမိူဝ်းႁွတ်ႈထိုင် တီႈၵိၼ်တီႈၼွၼ်း ပီႈႁဝ်းၵေႃႈ ၸင်ႇႁႂ်ႈသူပီႈ ပေႃးလႆႈသိူဝ်းမူၼ်ႈၼႃႇလူၼ်ႉ လဵၵ်ႉၼွၼ်းၼွင်ႉႁဝ်း တႄႇမိူဝ်းထုင်ႉမိူင်းၼမ်ႉတိူၼ်း ၼွင်ႉမိူဝ်းသင်သဝ်း တီႈႁိူၼ်းတီႈလႄႈထွမ်ႇၶၢဝ်ႇဝႃႈ ဢေႃႈ ပီႈၸဝ်ႈ ၽွင်းမိူဝ်ႈလႂ် ပီႈပဵၼ်ပေႃႈႁိူၼ်း ပေႃႈႁိူၼ်း တီႈၸၢင်ႈမိူဝ်းၼႃႇ ပီႈႁဝ်းၸွင်ႇမိူဝ်းၶဝ်ႈၵဵပ်းဢဝ် ပေႃးပီႈပဵၼ်ပေႃႈႁိူၼ်း ထၢၵ်ႇႁဵတ်းမၢဝ်ႇ သႅင်ၼၢင်းယိင်းဢႃႈ ပီႈႁဝ်းၸွင်ႇမိူဝ်းၶဝ်ႈၵဵပ်းဢဝ် ၼႃႈပီႈၼႃႈ။ ၸၢတ်ႈၼႃႈ ၸၢတ်ႈတေမႃးၶႃႈၼေႃႈ၊ တေမႃးထႅင်ႈၸၢတ်ႈ တေမႃးထႅင်ႈၸၢတ်ႈၼိုင်ႈလႄႈ။ ဢူၺ်း ၵွႆး ဢူၺ်း ၵွႆး တေမႃးထႅင်ႈၸၢတ်ႈၼိုင်ႈ။ ၼွင်ႉဢွၼ်ႇပီႈႁဝ်း ပီႈဢမ်ႇမႃးပႅတ်ႈ ၵွပ်ႈဢၼ်သႅင်လူင်ၼွင်ႉဢွၼ်ႇပီႈႁဝ်း တႅတ်ႈၼႅတ်ႈၼႆလႄႈ ႁဝ်းၼွင်ႉၸွင်ႇၶႃႈ တၢင်းပႅတ်ႈႁဵတ်းၼႆၼေႃႈ။ ၵမ်းတႄႉ ပဵၼ်ၸဝ်ႈၼွင်ႉၵၼ် ၵႆၵႆ ပေႃးလၢႆးလႂ်ၵေႃႈ ႁွင်ႉလႆႈတႄႉ။ ပဵၼ်ၼႃႈယၢၼ်ၸႂ် ၽူႈၸၢႆးပီႈ ထိင်းလႆႈပီႈ သႅင်ၼွင်ႉၸွမ်းႁၵ်ႉသူၵေႃႈ မိူၼ်ၼင်ႇယိင်းပီႈတွင်း ပီႈမေႃၽၢႆမေႃဝၢႆး ပီႈမေႃ။ ၼွင်ႉဢိူၺ်း ပိူၼ်ႈၵေႃႈဝႃႈယူႇၼႃႇ တူၵ်းၼမ်ႉႁႂ်ႈႁွတ်ႈၶိုၼ်ႈၶၢႆး ပီႈၸၢႆးၶၢတ်ႇတူၵ်းတၢင်းၵၼ်ၼွင်ႉၶွင်ဢႃႈ။ မႅင်းဢိူဝ်ႈ ၶိုၼ်ႈဢေႃႈ။ ပီႈႁဝ်းၶႃႈမိူဝ်းႁူမ်ႈ ၶိုၼ်ႈၵႂႃႇဢႅင်ႇဢေႃႈ။ ပီႈႁဝ်းလုၵ်ႈမႄႈ ပီႈ ၸႄႈ ဝၢၼ်ႇဢွၼ်ႇ တေၶိုၼ်ႈဝၢၼ်ႇဢွၼ်ႇတႄႉယူႇၼၼ်ႉ။ ဢႃႈ လႃႈၵူၺ်း ဝေႇတေမိၵ်ႉတေႃႇၵၼ်ဢဝ်ၵၼ်။ ဝၢၼ်ႇၼေႃႈ။ ဢဝ်ဝႆႉၼေႃႈ။ ပေႃးၼွင်ႉၼၼ်ႉ ၽွမ်ႉၵေႃႈ ပၼ်ဢွၼ်ၵေႃႈ မႃးထွမ်ႇဢၼ်ၼႆႉ ၸႂ်ၸႂ်ၼႆႉၼေႃႈ။ ၶိုၼ်းၸၢပ်ႈ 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 ၼႆႉၼေႃႈ။ လႆႈၵေႃႈ ဢဝ်ပဵၼ်ၼွင်ႉ ဢဝ်ဝႃႈၼၼ်ၵေႃႈ ၼွင်ႉတေယဝ်ႉတီႈၼႆႈလႃႇၼေႃႈ။ ပေႃးဝႃႈၼၼ် တေပဵၼ်ၼွင်ႉဝႆႉ။ ၵုမ်ႇႁွင်ႉၼႆႉၵေႃႈ ပၼ်ဢွၼ်ပီႈသမ်ႇမႃႇ တိၵ်းတိၵ်းၼႆႉ မိူဝ်းၸွမ်းမႃးပီႈၼွင်ႉ။ မိူဝ်းၸွမ်း မိူဝ်းၸွမ်း မိူဝ်းလႄႈ ဝႃႈၼၼ်ၼႃႇ။ ၼွင်ႉၵေႃႈ ၵူဝ်ၼႃႇ ပၼ်ဢွၼ်ပီႈလႆႈၼမ်ၼၼ်ႉၼႃႇ တႄႉလႆႈပႃးတင်းၼွင်ႉၵေႃႉၵွၼ်ႇၼႃႇ။ ၼၼ်ႉၼႃႇ။ ၼွင်ႉၵေႃႈဝႃႈ ႁိုဝ် ယဝ်ႉတီႈၼႆႈ ႁႂ်ႈၵႄႈယဝ်ႉၼွင်ႉ။ မၼ်းယဝ်ႉၼွင်ႉ မိူဝ်းၶႆႈထိုင်မိူင်းတိူၼ်းမၼ်းၵွၼ်ႇၼႃႇ။ ပီႈမိူဝ်းထိုင်ႁိူၼ်းၼွင်ႉ ၸွင်ႇယၢမ်းၼၼ်ႉလႄႈ ပဵၼ်ႁၢင်ႈၼွင်ႉ ၸွင်ႇလႆႈၶိုၼ်းလၢတ်ႈ။ ပေႃးဝႃႈၼၼ်တႄႉ ပီႈၸႂ်လီၼေႃႈ ၼွင်ႉၵေႃႈ။ မိူဝ်ႈၸႂ်ၼႆႉဝႃႈ ပဵၼ်တီႈၼႆႈ ၸႂ်လီ ပေႃးသုၵ်ႉပေႃးယုင်ႈလူင်းဝႆႉၼႃႇ။ ႁွမ်ၸွမ်းႁႂ်ႈၼႃႇ။ မိူဝ်ႈမိူင်းယႂ်ႇ မိူဝ်ႈလႂ်ပီႈပႆထိုင်မိူင်းတိူၼ်း ပီႈမိူဝ်းထိုင်ႁိူၼ်းၼွင်ႉ ၸွင်ႇလႆႈႁပ်ႉဢဝ်ပီႈမိူဝ်းၼၼ်ႉဢေႃႈၶႃႈ ပေႃးၼႆ။ ပဵၼ်ၼၼ်ၼေႃႈ။ ၸႂ်ႈဢႃႈ ၸႂ်ႈဢႃႈ။ ယႃႇႁႂ်ႈလႆႈၼွၼ်းၼွၵ်ႈၼႃႇ။ ပေႃးပီႈမိူဝ်းၸႂ်ၼွင်ႉ ဢဝ်ႁႂ်ႈလႆႈၼွၼ်းၼႂ်းၵမ်းလဵဝ်။ ဢေႃႈၶႃႈ။ ဢေႃႈၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်မႂ်ႇသုင် ပီႈၼွင်ႉၶဝ်တင်းမူတ်းတင်းသဵင်ႈၼေႃႈ။ ပီႈတဵင်ႈတႄႉ ပီႈၸၢႆးလႃႈသူၺ်ႇတႄႉ ပႆႇမီးမေးၵေႃႈ ၶၼႃႇႁဵတ်းဢမူႉယႃၵူၺ်းၶႃႈ။ ပီႈၶူၺ်ၼႆႉ ပႆႇမီးမေးလူင် ပီႈၶူၺ်ၼႆႉ။ ပီႈၶူၺ်ၼႆႉ ပႆႇမီးမေး။ မီးဢေႃႈ မီးဢေႃႈ။